ႁဝ်းၶႃႈ မႂ်ႇသုင်ၶႃႈ ဢူၺ်းၵေႃႉၶဝ် ၼႂ်းဝီႇတီႇဢူဝ်ႇပွတ်းတွၼ်ႈႁဝ်းၼႆႉၵေႃႈ တေမႃးၼႄပၼ် လၢႆးသႂ်ႇ ထရႅၼ်ႇသီႇသျိၼ်ႇ ဢၼ်ငၢႆႈငၢႆႈၼၼ်ႉၶႃႈၼႃႇၼေႃႈ။ ဢၼ်ငၢႆႈငၢႆႈလႄႈ ႁဵတ်းလႆႈငၢႆႈငၢႆႈ တူၺ်းလႆႈငၢႆႈငၢႆႈၼၼ်ႉၶႃႈ။ ၵမ်းၼႆႉ တၢင်းသုတ်း ဢဝ်မႃးတီႈႁွင်ႈၼႆႉၶႃႈၼႃႇ ႁွင်ႈၼႃႇ ယဝ်ႉၵေႃႈ တဵၵ်းမႃးတီႈမႆႉၸီႉသွင်ဢၼ်ၼႃႇ တီႈၼႆႈၶႃႈၼႃႇ။ ယဝ်ႉၵေႃႈ မႃးတီႈ ဢႅပ်ႉၾႅၵ်ႉ တူဝ်ၼႆႉၶႃႈ။ ယဝ်ႉၵေႃႈ မႃးတီႈ ဝီႇတီႇဢူဝ်ႇ ထရႅၼ်ႇသီႇသျိၼ်ႇ ၼႆႉၶႃႈၼႃႇ။ ယဝ်ႉၵေႃႈ လူင်းမႃး လူင်းမႃး ဢၼ်ၸိူဝ်းၼႆႉ ဢၼ် ဝီႇတီႇဢူဝ်ႇ ထရႅၼ်ႇသီႇသျိၼ်ႇ ၸိူဝ်းၼႆႉၶႃႈ။ ဢၼ်ၼႆႉပဵၼ် ထရႅၼ်ႇသီႇသျိၼ်ႇ သဵင်ႈသဵင်ႈၶႃႈၼႃႇ တႃႇတေငႅပ်ႈဢဝ်သႂ်ႇၼႂ်းဝီႇတီႇဢူဝ်ႇၶွင်ႁဝ်းၼၼ်ႉၶႃႈၼႃႇ။ ပိူင်တႅၵ်ႇမၼ်း ႁဝ်းဢဝ်သႂ်ႇတူၺ်းဢၼ်ၼိုင်ႈၶႃႈၼေႃႈ။ ၸိူဝ်းၼႆႉ ၶႂ်ႈလိူၵ်ႈသႂ်ႇၸိူဝ်းၵေႃႈ တၢမ်းၸႂ်ၶႃႈၼႃႇ တီႈဢၼ်ႁဝ်းၵဵၵ်ႉ။ ၵူၺ်းၵႃႈ မၼ်းတေဢမ်ႇမီးမိူၼ်ၼႂ်း ၽႃႇဝႃႇ တၢႆႇရႅၵ်ႉတႃႇ ၶဝ်ၼႃႇ။ ပေႃးႁဝ်းဝႃႈပဵၼ် ၽႃႇဝႃႇ တၢႆႇရႅၵ်ႉတႃႇ ၶဝ်ၼႆႉ တေမီးပဵၼ်ၽုင်ႁၢင်ႈ ၶႅပ်းႁၢင်ႈ ပႅၼ်ႇၼႆၶႃႈၼေႃႈ။ ၵူၺ်းၵႃႈ ၼႂ်း ၽရီႇမီႇယႃႇ ပရူဝ်ႇ ၼႆႉ တေဢမ်ႇမီးပၼ်ၶႅပ်းႁၢင်ႈ တေမီးပၼ်တူဝ်လိၵ်ႈ ၸိူဝ်းၼႆႉၵူၺ်းၶႃႈၼႃႇ။ တေမီးတူဝ်လိၵ်ႈ ၸိူဝ်းၼႆႉၵူၺ်းၶႃႈ။ ဢၼ်ၵူၺ်းၸႂ်ႉၼမ်လိူဝ်သေပိူၼ်ႈၵေႃႈ တေပဵၼ်ၼႆၶႃႈၼႃႇ တီႇသွပ်ႉ တူဝ်ၼႆႉၶႃႈၼႃႇ။ တီႇသွပ်ႉ ၼႆႉ ဢၼ်တီႈႁၼ်ပိူၼ်ႈၸႂ်ႉၼမ် ဢမ်ႇၼၼ်ၵေႃႈ သလၢႆး ၸိူဝ်းၼႆႉ ဢၼ်ၼႆႉပဵၼ် ထရႅၼ်ႇသီႇသျိၼ်ႇ ဢၼ်ပၼ်ပႃးၵပ်းၶိူင်ႈ လႄႈၵေႃႈ ၸႂ်ႉလႆႈငၢႆႈငၢႆႈၼၼ်ႉၶႃႈ။ ပေႃးႁဝ်းဢမ်ႇၶႂ်ႈသႂ်ႇ ထရႅၼ်ႇသီႇသျိၼ်ႇ ၼႆၵေႃႈလႆႈၶႃႈ ဢမ်ႇပဵၼ်သင်ၶႃႈ။ ၵေႃႈႁဝ်း ၽရီႇဝိဝ်း လဵၼ်ႈၵႂႃႇ ၸိူဝ်းၼႆႉၵေႃႈလႆႈၶႃႈ ဢမ်ႇပဵၼ်သင်။ မၼ်းၵေႃႈတေမီးပဝ်ႇပဝ်ႇ ၸိူဝ်းၼႆႉၶႃႈ။ ၶလိပ်ႉၼိုင်ႈ ၶလိပ်ႉၼိုင်ႈလႄႈ ၶလိပ်ႉၼိုင်ႈ မႃးတေႃႇၵၼ်ၵေႃႈ တေပဵၼ် ထမ်ႇမတႃႇၵႂႃႇ ၸိူဝ်းၼႆႉၶႃႈၼေႃႈ။ ပေႃးမီး ထရႅၼ်ႇသီႇသျိၼ်ႇ မၼ်းၵေႃႈ ပေႃးၶႂ်ႈႁႂ်ႈမၼ်းလီတူၺ်းမႃးထႅင်ႈဢိတ်းၼႆၵေႃႈ ႁဝ်းသႂ်ႇ ထရႅၼ်ႇသီႇသျိၼ်ႇ ပၼ် ၼၼ်ႉၶႃႈၼႃႇၼေႃႈ။ လႄႈၵေႃႈ ႁဝ်းၸၢမ်းသႂ်ႇတူၺ်း ထရႅၼ်ႇသီႇသျိၼ်ႇ ဢၼ်သွင်ဢၼ်ၶႃႈၼေႃႈ။ ဢဝ်တီႈမႃးတီႈ တီႇသွပ်ႉ ၼႆႉ ဢၼ်ႁဝ်းၸႂ်ႉၼမ်လိူဝ်သေပိူၼ်ႈၶႃႈၼေႃႈ။ လႄႈၵေႃႈ မႃးငႅပ်ႈတီႈ ဢၼ်ၼႆႉ ဢၼ်ၼႆႉၵေႃႈလႆႈၶႃႈၼႃႇၼႆႉၼေႃႈ။ တီႇသွပ်ႉ ႁဝ်းတေဢဝ် ၶရွတ်ႉ တီႇသွပ်ႉ ၼႆႉတႃႉၶႃႈၼႃႇ။ ၶဝ်တီႇသွပ်ႉ ငႅပ်ႈၵႂႃႇ လႄႈၵေႃႈ မႃးသႂ်ႇပၼ်တီႈ တၢင်းၼႃႈဝီႇတီႇဢူဝ်ႇၶွင်ႁဝ်း ၼႆႉပဵၼ်တၢင်းၼႃႈၶႃႈၼႃႇၼႆႉၼႃႇ။ လႄႈၵေႃႈ ၶိုၼ်းမႃးငႅပ်ႈသႂ်ႇတၢင်းလင်ဝီႇတီႇဢူဝ်ႇၶွင်ႁဝ်း သႂ်ႇသွင်ဢၼ်ၶႃႈ။ ဢၼ်ၼၼ်ႉ ၼႂ်းဝီႇတီႇဢူဝ်ႇမၼ်းပွတ်းၵႂႃႇၼႃႇ မၼ်းသႂ်ႇတၢင်းလင် သႂ်ႇတၢင်းလင်လႆႈ။ လႄႈၵေႃႈ မႃးထႅင်ႈ ဢၼ်ၼႆႉ သႂ်ႇတၢင်းၼႃႈတၢင်းလင်ၽွမ်ႉၵၼ်ၶႃႈၼႃႇ။ ၵမ်းၼႆႉ မႃးၽရီႇဝိဝ်းတူၺ်းၶႃႈၼေႃႈ။ ၵမ်းၼႆႉ မႃးၽရီႇဝိဝ်းတူၺ်းၶႃႈၼေႃႈ။ မၼ်းတေၸၢင်ႇၸၢင်ႇၼႆ ၶိုၼ်ႈမႃးၶႃႈ။ လႄႈၵေႃႈ ၸၢင်ႇၸၢင်ႇၼႆ ႁၢႆၵႂႃႇ ဢွၵ်ႇၶိုၼ်း ပိၼ်ႇပဵၼ်ထႅင်ႈၶလိပ်ႉ ၸိူင်ႉၼႆၶႃႈ။ ၼႆႉပဵၼ် ထရႅၼ်ႇသီႇသျိၼ်ႇ ၶရွတ်ႉ တီႇသွပ်ႉ။ ပေႃးၶႂ်ႈၶိုၼ်းဢဝ်ဢွၵ်ႇၶိုၼ်းၼႆၵေႃႈ ၶွၼ်ႇထရူဝ်ႇ Z တူဝ်ၼႆႉၶႃႈ။ ၶိုၼ်းပွၵ်ႈ ၶိုၼ်းတၢင်းလင်ၶိုၼ်း။ လႄႈၵေႃႈ မႃးၸၢမ်းတူၺ်းထႅင်ႈ တူဝ်ၼႆႉၶႃႈၼေႃႈ။ ဒိပ်ႉ ထူႇ ပလႅၵ်ႉ ဢၼ်ၼႆႉပဵၼ် ဒိပ်ႉ ထူႇ ပလႅၵ်ႉ ၶႃႈၼႃႇ။ ၸၢမ်းတူၺ်းၶႃႈ။ ဢၼ်ၼႆႉမၼ်းတေဢွၵ်ႇ လမ်လမ်မႃးတၢင်းၶႃႈၼႃႇ ဒိပ်ႉ ထူႇ ပလႅၵ်ႉ သႂ်ႇၼႂ်းၵၢင်ၸိူဝ်းၼႆႉၼႆၵေႃႈ မၼ်းတေပဵၼ်ပွတ်ႇလမ်လမ်ၵႂႃႇၵမ်း ၸင်ႇႁႃတေပေႃႇမႃးၶိုၼ်းၼႃႇၶႃႈၼေႃႈ။ ၼႆႉ တူၺ်းၶႃႈ ၶလိပ်ႉတူဝ်ၼႆႉ လမ်လမ်ၵႂႃႇၶိုၼ်း ပေႃႇမႃးၶိုၼ်းၶႃႈၼႃႇ ၼႆႉၼႃႇ။ တႄႉထႅင်ႈၵမ်း ၼႆႉပဵၼ်သီလမ်ၶႃႈၼႃႇ ဒိပ်ႉ ထူႇ ပလႅၵ်ႉ ဢၼ်ၼႆႉပဵၼ် ဒိပ်ႉ ထူႇ ဝၢႆႉ ဢၼ်ၼႆႉပဵၼ်သီၶၢဝ်ၶႃႈ။ ပေႃးမၼ်း ၵမ်းၶႃႈၼႃႇ ဢဝ်ပွၵ်ႈၶိုၼ်းတၢင်းလင် ဢဝ်ၶိုၼ်းပဵၼ် ဢၼ်ၼႆႉၼေႃႈ ဒိပ်ႉ ထူႇ ဝၢႆႉ သႂ်ႇတူၺ်းထႅင်ႈ ၽရီႇဝိဝ်းတူၺ်းၶႃႈ တေဢွၵ်ႇသီၶၢဝ်မႃးတၢင်း ၸင်ႇႁႃတေဢွၵ်ႇ ၶလိပ်ႉဝီႇတီႇဢူဝ်ႇၶွင်ႁဝ်းမႃး ၸိူင်ႉၼႆၶႃႈ။ တေဢွၵ်ႇသီၶၢဝ်မႃး ၸိူင်ႉၼႆၶႃႈ။ ၵေႃႈ ဢၼ်ၼႆႉပဵၼ် ထရႅၼ်ႇသီႇသျိၼ်ႇ ၶွင် ဢၼ် ၵူၼ်းၵမ်ႈၼမ်ၵႆႉၸႂ်ႉၵၼ်ၼႃႇၼေႃႈ တေမီး black and white လႄႈၵေႃႈမီး cross dissolve ၸိူင်ႉၼႆၶႃႈၼႃႇ။ ပေႃးၶႂ်ႈႁႂ်ႈ ၶၢဝ်းယၢမ်းမၼ်းၸၢင်ႈ တီႈၼႆႈၶႃႈၼေႃႈ example ထႅင်ႈၵမ်းၶႃႈၼႃႇ။ ႁဝ်းသႂ်ႇတူၺ်း cross dissolve ၼႆႉ ဢၼ်ထႅင်ႈၵမ်းၶႃႈၼေႃႈ။ ဢၼ်ၼႆႉတေပဵၼ်ၸၢင်ႈ ၸၢင်ႈဢွၵ်ႇၶဝ်ႈမႃးၼႃႇၼေႃႈ။ ၼႂ်းၵၢင် ပေႃးၶႂ်ႈႁႂ်ႈမၼ်းယၢဝ်းၼႆၵေႃႈ ႁဝ်းၶဝ်ႈမိူဝ်းတီႈ ၸမ်ၸမ်ၼႆႉၶႃႈ။ ႁဝ်းမႃးတဵၵ်းတီႈဢၼ်တူဝ် တဵၵ်းသႂ်ႇ ဢဝ်မဝ်းတဵၵ်းသႂ်ႇၼႂ်းၵၢင်ၼႆႉၶႃႈ။ ယဝ်ႉၵေႃႈမႃးတီႈ effect control တူဝ်ၼႆႉၶႃႈ။ Effect control တူဝ်ၼႆႉ ယဝ်ႉၵေႃႈ လႆပၼ်ၼႃႈတီႈႁႂ်ႈမၼ်းၵႂၢင်ႈၼႆၵေႃႈလႆႈၶႃႈ။ ပေႃးလႆပၼ်ၵႂၢင်ႈၼႆၵေႃႈ မၼ်းတေၸႂ်ႉၶၢဝ်းယၢမ်းႁိုင်ႁိုင် တႃႇတေပဵၼ်ၶလိပ်ႉၶွင်ႁဝ်းၼႃႇၶႃႈၼၼ်ႉ။ ဢမ်ႇၼၼ်ၵေႃႈ ၸၼ်ယၢဝ်းတီႈၼႆႈ သွင်ၽၢၵ်ႇၼႆၵေႃႈလႆႈ။ ဢမ်ႇၼၼ်ၵေႃႈ ၶိုၼ်းမႃးၸၼ်ယၢဝ်းတီႈ ၼႂ်းၶလိပ်ႉသွင်ဢၼ်ၼႆႉၶွင်ႁဝ်းၵေႃႈလႆႈၶႃႈၼႃႇ။ ၸၼ်ၶဝ်ႈၸၼ်ဢွၵ်ႇတီႈၼႆႈၵေႃႈလႆႈ။ ၶႂ်ႈႁႂ်ႈမၼ်းယၢဝ်းမၼ်းပွတ်းၵေႃႈ ႁႂ်ႈၵေႃႈၸၼ်ဢဝ်ၶႃႈၼႃႇ။ ၸၼ်ယၢဝ်းၼႆၵေႃႈ ၶလိပ်ႉမၼ်းၵေႃႈတေၼၢၼ်းပဵၼ်ယၢဝ်းၼၼ်ႉၶႃႈၼႃႇ။ ၵေႃႈ ၽရီႇဝိဝ်းတူၺ်းၵေႃႈ ဢဝ်ႁဵတ်းဝႆႉယၢဝ်းယၢဝ်း တူၺ်းၶႃႈၼႃႇ။ ဢၼ်ၼႆႉၸၢင်ႈၶႃႈ ၸိူင်ႉၼႆၶႃႈၼႃႇ။ ၵေႃႈၶိုၼ်းပဵၼ်ထႅင်ႈၶလိပ်ႉၼိုင်ႈ ၸိူင်ႉၼႆၶႃႈ။ ၵေႃႈဢၼ်ၼႆႉပဵၼ် transition ဢၼ်ငၢႆႈငၢႆႈ ဢၼ်ပိူၼ်ႈပၼ်မႃးၵပ်းၶိူင်ႈၼၼ်ႉၶႃႈ။ ပေႃးႁဝ်းယင်းပႆႇမီးပိုၼ်ႉထၢၼ် တိုၵ်ႉႁဵၼ်းမႂ်ႇမႂ်ႇၵူၺ်းၼႆၵေႃႈ ႁဝ်းၸႂ်ႉဢၼ်ၸိူဝ်းၼႆႉၼႆၵေႃႈ ၶႅမ်ႉၶႃႈၼႃႇ။ ပေႃးႁဝ်းလဵပ်ႈႁဵၼ်း ပေႃးၶႅၼ်ႇမႃး ၶိုၼ်ႈမႃးထႅင်ႈဢိတ်းၼႆ ႁဝ်းၶိုၼ်းၸႂ်ႉဢၼ်ၸၼ်ႉသုင်မၼ်းၶႃႈၼေႃႈ၊ ဢၼ်ပဵၼ် ပိူၼ်ႈႁွင်ႉဝႃႈ ထႅၵ်ႉၼိၵ်ႉၶွင်မၼ်းၼၼ်ႉ ႁဝ်းလူတ်ႇဢဝ်မႃးသႂ်ႇၼၼ်ႉၶႃႈၼေႃႈ။ မိူၼ်ၸိူင်ႉဢၼ်ၼၼ်ႉ ၼႂ်းပရီႇသႅတ်ႉၶွင်ၼၼ်ႉ ဢၼ်ၼၼ်ႉ ႁဝ်းတေလႆႈလူတ်ႇဢဝ်မႃးသႂ်ႇၶႃႈၼႃႇ ၼႂ်းပရီႇသႅတ်ႉၶွင်မၼ်းၼႃႇ။ ဝၼ်းလင် ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼႆႉၵေႃႈ တေမီးသွၼ်ပၼ်ဝႆႉၶႃႈၼေႃႈ။ မိူဝ်ႈလဵဝ် ႁဝ်းတေဢဝ်ဢၼ်ငၢႆႈငၢႆႈၵွၼ်ႇ တၢင်းၵူၺ်းၵွၼ်ႇၶႃႈ။ ၵေႃႈ ႁႂ်ႈႁဵတ်းၸၢမ်းတူၺ်းၵၼ်ၶႃႈၼေႃႈ၊ ႁဵတ်းၸၢမ်းၵၼ်တူၺ်းၶႃႈ။ ဢၼ်လႂ်ဢမ်ႇပွင်ႇၸႂ်ၼႆၵေႃႈ ၶိုၼ်းၶွမ်းမႅၼ်ႉထၢမ်မႃးလႆႈၶႃႈၼေႃႈ။ ၵေႃႈ မႂ်ႇသုင်ၶႃႈ။